မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 4 1 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸၢဝ်းၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ် လၢႆႁူဝ်ၶေႃႈၶၢဝ်ႇသေ မႃးတေႃႉတႆႇၶႆႈၼႄ ပီႈၼွင်ႉၶဝ်ၵႂႃႇၶႃႈ။ ဢေႃႈၶႃႈ ဢၼ်ၶၢဝ်ႇၸၢႆးဝၼ်း ၸိုဝ်ႈသဵင်လင်ယူႇ ၼႂ်းသွင်သၢမ်ဝၼ်းပူၼ်ႉမႃးၼႆႉ ၼႆၶႃႈၼေႃႈ။ တေပဵၼ်လွင်ႈတႄႉႁိုဝ် ဢမ်ႇၸႂ်ႈလွင်ႈတႄႉၼႆၼၼ်ႉတႄႉၵေႃႈ ထွမ်ႇၵႂႃႇၸွမ်းၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ ၶၢဝ်ႇၸၢႆးဝၼ်းၼႆႉ သမ်ႉပဵၼ်ၽူႈၶဵၼ် ၼႂ်းတပ်ႉၸုမ်းၸဵတ်းၵႃလိ ၵႂႃႇထႅင်ႈယဝ်ႉ ၼႆၶႃႈၼေႃႈ။ ၵွပ်ႈသင်လႄႈ ၶၢဝ်ႇပဵၼ်ၽူႈၶဵၼ် ၼႂ်းတပ်ႉၸုမ်းၸဵတ်းၵႃလိ လႄႈ တပ်ႉၸုမ်းၸဵတ်းၵႃလိ သမ်ႉဝၢင်းပၼ်ၵႃႈႁူဝ် ၶၢဝ်ႇၸၢႆးဝၼ်း ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈ ဢမ်ႇၸႂ်ႈလွင်ႈတႄႉ ပေႃးပဵၼ်ၵူၼ်းၼႂ်းမုၵ်ႉၸုမ်း ဢၼ်ၼႂ်းမုၵ်ႉၸုမ်း တပ်ႉၸုမ်းၸဵတ်းႁဝ်းၶဝ် လၢတ်ႈဢမ်ႇႁၼ်ပုၼ်ႈသူၼ်ႇတူဝ်ၼိူဝ် ၵေႃႉလဵဝ်ၼႆ ၶၢဝ်ႇၵေႃႈ ယွၼ်းၼွမ်း ၽူႈယႂ်ႇၵူၼ်းလူင်ၶႃႈၼေႃႈ။ သင်ဝႃႈပဵၼ် ပုၼ်ႈသူၼ်ႇတူဝ် ၽူႈယႂ်ႇၵူၼ်းလူင်ၶဝ် တင်ႈၵႃႈႁူဝ် ၶၢဝ်ႇၸၢႆးဝၼ်းပၼ်ၼႆၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်းၶႃႈၸဝ်ႈၶဝ်။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶဝ်ၶႃႈလၢတ်ႈၵႂႃႇၸိူဝ်းၼႆႉ ဢၼ်တီႈဢမ်ႇပႆႇပဵၼ်ပိူင်ပဵၼ်တႄႉ မီးတႄႉၼၼ်ႉၼႆ သူၸဝ်ႈၶိုၼ်းသပ်းလႅင်းၼႄ။ ပေႃးဝႃႈ ၵူၼ်းလူင်ၽူႈဢွၼ်ႁူဝ်တႆးႁဝ်းၶႃႈ မီးၼမ်ႉၸႂ်ဢၼ်သိုဝ်ႈယူဝ်းလႄႈ သႅတ်ႈၸၢင်ႇၼိူဝ်ၵူၼ်းမိူင်းႁဝ်းၶႃႈ လႄႈ ပဵၼ်ၵၢၼ်ၸိူဝ်ႉၸၢတ်ႈႁဝ်းၶႃႈတႄႉတႄႉၼႆ ပေႃးဝႃႈ ဢၼ်ၵဝ်ၶႃႈလၢတ်ႈၵႂႃႇလႄႈ မၼ်းမီးတီႈၽိတ်းၼၼ်ႉ သူၸဝ်ႈၵေႃႈ တၵ်ႉမႃးပၼ်တၢင်းႁၼ်ထိုင် ၼႂ်းသူၼ်ႇတူဝ်ၵဝ်ၶႃႈ။ ၵူၺ်းၵႃႈ ဢၼ်လုၵ်ႈၼွင်ႉတပႄးသူၸဝ်ႈ တၵ်ႉမႃးဝႃႈ တေဢဝ်တႃႈၶီႈလဵၵ်း မိူဝ်းထိုင်မိူင်းပဵင်းၼႆႉ ပိူၼ်ႈတင်ႈၵႃႈႁူဝ် ၶၢဝ်ႇၸၢႆးဝၼ်း ဢွၵ်ႇမိူဝ်းမိူဝ်ႈလႂ်ၵေႃႈ တိုၼ်းတေလႆႈၺႃးၺွပ်း ဢၼ်ဝႃႈၼၼ်ႉ ၵဝ်ၶႃႈဢမ်ႇလႆႈၵူဝ်ၶႃႈ လွင်ႈၺႃးၺွပ်းၼၼ်ႉ။ လွင်ႈၺႃးၺွပ်း ဢမ်ႇၺႃးၺွပ်းၼၼ်ႉ ႁဝ်းႁဵတ်းၵၢၼ် ဢၼ်ဝႃႈပဵၼ်တႃႇၵူၼ်းတင်းၼမ် ႁဝ်းပဵၼ်ၵူၼ်းၵၢင်လၢႆ ပေႃးပဵၼ်ၵူၼ်း ၵႂၢမ်းထႆးပိူၼ်ႈၵေႃႈ ပိူၼ်ႈဝႃႈပဵၼ်ၵူၼ်း သႃႇထႃႇရၼၼႆႉ မၼ်းမိူၼ်ၸိူင်ႉဝႃႈ ၵူၼ်းတႃႇၵူၼ်းတင်းၼမ်ၼၼ်ႉၶႃႈၼႃႇ။ ဢၼ်ၼၼ်ႉလႄႈ ၵူၼ်းတင်းၼမ် ဢၼ်တီႈလႆႈႁၼ်ထိုင်ဝႃႈ ပုၼ်ႈတႃႇသူၼ်ႇတူဝ် ၶၢဝ်ႇၸၢႆးဝၼ်းၼၼ်ႉ သုၼ်ႇၵႂႃႇယဝ်ႉၼႆ သူၸဝ်ႈသမ်ႉတေဝႃႈႁိုဝ်ၶႃႈ။ ဢၼ်သူၸဝ်ႈသမ်ႉ လွၵ်ႇလႅၼ် ပေႃႈမႄႈပီႈၼွင်ႉၵူၼ်းမိူင်း ၵဵပ်းသိုၵ်းယူႇ ဝၼ်းဝၼ်းၶိုၼ်းၶိုၼ်းၼႆႉ မၼ်းပွင်ႇဝႃႈ သူၸဝ်ႈႁဵတ်းၵၢၼ်ပၼ်တႃႇၽႂ်ၶႃႈ။ ဢၼ်ၼႆႉ ၵဝ်ၶႃႈၶိုၼ်းၶႂ်ႈထၢမ်ဢိတ်းၼႃႇ။ ၵွပ်ႈပိူဝ်ႈ ဢၼ်သူၸဝ်ႈႁဵတ်းၼႆႉ ႁဵတ်းပၼ်တႃႇၵူၼ်းတင်းၼမ်ၶႃႈႁႃႉ၊ ဢမ်ႇၼၼ် ႁဵတ်းပၼ်ၽူႈဢွၼ်ႁူဝ် ႁဵတ်းပၼ်ၵၢၼ်ၽူႈဢွၼ်ႁူဝ် ပဵၼ်ၵၢၼ်သူၼ်ႇတူဝ်ၽူႈဢွၼ်ႁူဝ်ႁေ ႁဵတ်းႁႂ်ႈႁဝ်းၶႃႈၵူၼ်းမိူင်းၼၼ်ႉ ယုမ်ႇယမ်ဝႃႈ သူၸဝ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈၶႃႈႁႃႉ။ ဢၼ်ၼႆႉ သင်ဝႃႈၵဝ်ၶႃႈလႆႈလၢတ်ႈၽိတ်းၵႂႃႇတီႈလႂ်ၼႆ သူၸဝ်ႈဢမ်ႇပဵင်းပေႃးၸႂ်တီႈလႂ်ၼႆ ၶိုၼ်းလၢတ်ႈပၼ်ၶၢဝ်ႇၸၢႆးဝၼ်းမႃးဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈလႆႈလၢတ်ႈၽိတ်းၵႂႃႇၼၼ်ႉ မီးတီႈလႂ် ပွတ်းဢွၼ်ႇတွၼ်ႈလႂ် တီႈဢၼ်သူၸဝ်ႈဢမ်ႇလႆႈႁဵတ်း လႄႈ တီႈဢၼ်သူၸဝ်ႈဢမ်ႇလႆႈပဵၼ်ၼၼ်ႉၼႆ ၶိုၼ်းတွပ်ႇပၼ်ၶၢဝ်ႇၸၢႆးဝၼ်းဢိတ်းၵေႃႈလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁူႉမႃးၸိူင်ႉႁိုဝ်လႃႇ ၵွပ်ႈပိူဝ်ႈဝႃႈ ၵူၼ်းၼႂ်းမုၵ်ႉၸုမ်းသူၸဝ်ႈ ဢၼ်လႆႈပၼ်ၵႃႈႁူဝ်ၶၢဝ်ႇၸၢႆးဝၼ်းလႄႈ လၢတ်ႈဝႃႈ မႂ်းၼႆႉ ဢမ်ႇလိူဝ်လႆႈတႂ်ႈမၢၵ်ႇၵွင်ႈ ပိူၼ်ႈတေပၼ်ၵႃႈႁူဝ်မႂ်းၵႃႈၼၼ်ႉၵႃႈၼႆႉႁေ မႂ်းတိုၼ်းတေၺႃးယဝ်ႉၼႆ။ ၶႂ်ႈၺႃးမိူဝ်ႈလႂ်ၵေႃႈၺႃးၶႃႈ။ ဢသၢၵ်ႈသၢႆၸႂ်ၵူၼ်းႁဝ်းၼႆႉ မၼ်းမီးမိူၼ်ၵၼ်ၵူႈၵေႃႉ။ ၵူၺ်းၵႃႈဝႃႈ ဢၼ်ဢမ်ႇလွတ်ႈလႆႈသေၵေႃႉၼၼ်ႉ တၢင်းတၢႆၶႃႈၼႃႇ တၢင်းတၢႆၶႃႈ။ ၵွပ်ႈပိူဝ်ႈၼၼ်လႄႈ တပ်ႉၸုမ်းၸဵတ်းၵႃလိ တပ်ႉၸုမ်းသၢမ် သႅင်ၵႅဝ်ႈ တပ်ႉၸုမ်းၼိုင်ႈ ဝၢၼ်ႈႁႆး မၼ်းၵေႃႈပဵၼ်ၸုမ်းလဵဝ်ၵၼ်မူတ်းၶႃႈၼႃႇ။ ပေႃးႁဝ်းမႃးတူၺ်းတႄႉ ယႅၵ်ႈၵၼ်ယူႇၶႃႈဢေႃႈ၊ မႅင်ႇၼႃႈတီႈၵၼ်ယူႇ၊ ၵူၺ်းၵႃႈ ငဝ်ႈမၼ်းသမ်ႉမီးတီႈလဵဝ်ၵၼ်။ ၵူၺ်းၵႃႈ ၵမ်းၼႆႉ ငဝ်ႈမၼ်းမီးတီႈလဵဝ်ၵၼ် မိူၼ်ၸိူင်ႉၼင်ႇ တႆးႁဝ်းၼႆႉၼႆ ငဝ်ႈမၼ်းမီးၼမ်ႁႅင်းတႄႉတႄႉၶႃႈ။ ငဝ်ႈမၼ်းမီးၼမ်ႁႅင်းတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ငဝ်ႈမၼ်းမီးၼမ်ႁႅင်းၼႃႇ ၸိူင်ႉႁိုဝ်လႃႇ။ ၵမ်းၼႆႉ ဢၼ်တေၵဵပ်းသိုၵ်းၼၼ်ႉ ၼႂ်းၼႃႈတီႈၼႆႉၵေႃႈၵဵပ်းၵမ်း ၼႃႈတီႈၼၼ်ႉၵေႃႈၵဵပ်းၵမ်း ၵႃႈၼႆႉၵေႃႈၵဵပ်း။ ႁဝ်းမႅင်ႇၵၼ်ၵဵပ်း ႁဵတ်းၼႆယူႇတိၵ်းတိၵ်း ၼင်ႇႁိုဝ် ႁႅင်းသိုၵ်းႁဝ်းတေပဵင်းပိူၼ်ႈၼၼ်ႉ တေမီးမိူဝ်ႈလႂ်ၶႃႈ။ တေမီးမိူဝ်ႈလႂ်ၶႃႈ၊ တေတဵမ်ထူၼ်ႈမိူဝ်ႈလႂ်ၶႃႈ။ ဢၼ်ၼႆႉၶႃႈၼႃႇ။ ၵမ်းၼႆႉ ၸုမ်းၼၼ်ႉ ယူႇၼႂ်းၼႃႈတီႈၸုမ်းၼႆႉၵေႃႈ ၸုမ်းၼႆႉၵဵပ်းဢိူဝ်ႈ၊ ယူႇၼႂ်းၼႃႈတီႈၸုမ်းၼၼ်ႉ ၸုမ်းၼၼ်ႉၵေႃႈၵဵပ်းဢိူဝ်ႈ။ လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးၼၼ်ႉ ၵိူတ်ႇပၼ်သူမၼ်း တၼ်းယဝ်ႉဢႃႈ ဢၼ်ႁဵတ်းသိုၵ်းၼႆႉၼႃႇ။ ၼႂ်းဝၼ်းမိူဝ်ႈၼႆႉ တႃႇဝႃႈတေပၼ်သူႁဵတ်းသိုၵ်းဢႃႈ တႃႇတေၸႂ်ႉၵိၼ်ၼႂ်းႁိူၼ်းၼႂ်းယေး တႃႇတေၸႂ်ႉၵိၼ်ၼႂ်းႁိမ်းတိၼ်ႁိမ်းမိုဝ်းၵူၺ်းၵေႃႈ ဢမ်ႇမီးယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ လၢတ်ႈသိုဝ်ႈသိုဝ်ႈၵေႃႈၼႃႇ တေဢမ်ႇမီးယဝ်ႉၶႃႈ။ တႃႇတေမီးလုၵ်ႈၵိူတ်ႇဢွၵ်ႇမႃးပၼ်သူ တႃႇတေမီးၶၢဝ်းယၢမ်းၼွၼ်းၸွမ်းၵၼ်ၼၼ်ႉၵေႃႈ ပေႃးတေဢမ်ႇမီးယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ မီးၶၢဝ်းယၢမ်းၼွၼ်းၸွမ်းၵၼ်ၵေႃႈ ၽႂ်ဢမ်ႇၶႂ်ႈၵိၼ် ၽႂ်ဢမ်ႇၶႂ်ႈလႆႈဝႃႈ လုၵ်ႈဢွၼ်ႇၼၼ်ႉ ၵိူတ်ႇဢွၵ်ႇမႃး ဢမ်ႇလႆႈၸႂ်ႉၵိၼ် ၵႂႃႇပၼ်သူၸႂ်ႉၵိၼ် ၵႂႃႇပၼ်သူၸႂ်ႉဢႃႇၼႃႇမိူၵ်ႈ ဢဝ်ၵႂႃႇႁဵတ်းသိုၵ်းဢေႃႈ။ တႃႇတေတိုၵ်းၽူႈၶဵၼ်ဢမ်ႇႁတ်း တႃႇတေတိုၵ်းၶိုၼ်းတူဝ်ၸဝ်ႈၵဝ်ႇ တႃႇတေၶိုၼ်းၽဵဝ်ႈမွႆႉ ၶိုၼ်းၸူဝ်းၶူဝ်းတူဝ်ၸဝ်ႈၵဝ်ႇ ၵႃႈၼၼ်ႉၵူၺ်း။ မၼ်းမီးၽႂ်ၶႂ်ႈၵိူတ်ႇလုၵ်ႈၶႃႈလႃႈ။ ႁူဝ်ၵူၼ်းတႆးႁဝ်းၶႃႈ ဢၼ်လူတ်းလူင်းၵႂႃႇတိၵ်းတိၵ်းၼႆႉ ပိူၼ်ႈၶႂ်ႈပၼ်ႁႅင်းသိုၵ်းတႆးၸုမ်းၼႆႉယဝ်ႉၶႃႈ ၼႃႈ၊ ပိူၼ်ႈၶႂ်ႈပၼ်ယဝ်ႉၶႃႈ။ ဢမ်ႇၸႂ်ႈဝႃႈ ႁဵတ်းသိုၵ်းၼႆႉ တႃႇတေၵႅတ်ႇၶႄပၼ်ၵူၼ်းမိူင်း ဢမ်ႇၸႂ်ႈၶႃႈလူး။ ႁဵတ်းသိုၵ်းၼႆႉ တႃႇတေပေႉၵိၼ်ၵူၼ်းမိူင်း တႃႇတေၼိပ်ႉၸၵ်းၵူၼ်းမိူင်း ၵႃႈၼၼ်ႉၵူၺ်းၶႃႈၼႃႈ။ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းဝူၼ်ႉတူၺ်းၶႃႈ ႁႃႉ။ ၶိုၼ်းဝူၼ်ႉတူၺ်း ၸႂ်ႈႁႃႉ ဢမ်ႇၸႂ်ႈၼႆ ဢၼ်ၵဝ်ၶႃႈၸၢႆးဝၼ်းလၢတ်ႈၵႂႃႇၼႆႉ မႅၼ်ႈႁႃႉ ဢမ်ႇမႅၼ်ႈၼႆ သူၸဝ်ႈၶိုၼ်းပၼ်တၢင်းႁၼ်ထိုင်မႃးလႆႈၶႃႈ။ ၵူၺ်းၵႃႈ ပေႃးပၼ်လုၵ်ႈၼွင်ႉတပႄးသူလၢတ်ႈမႃးၸိူင်ႉၼႆ ၵဝ်ၶႃႈၵေႃႈတေတွပ်ႇၵႂႃႇပၼ် ၵွပ်ႈပိူဝ်ႈဝႃႈ ၵဝ်ၶႃႈဢမ်ႇႁူႉ။ ပေႃးဝႃႈၵူၼ်းလူင်ၶဝ်ဢမ်ႇသင်ႇလူင်းမႃး လုၵ်ႈၼွင်ႉတပႄးၵေႃႈတေဢမ်ႇႁူႉၶႃႈ လွင်ႈတၢင်းၸိူဝ်းၼႆႉ။ ၵွပ်ႈပိူဝ်ႈဝႃႈ ၵၢၼ်ႁဝ်းၶႃႈ ၽႂ်မီးၼႃႈၵၢၼ်ဢီႈသင်ၵေႃႈယဝ်ႉၶႃႈ ၸွႆႈၵၼ်ႁဵတ်းၵႂႃႇ ၸွႆႈၵၼ်ၶတ်းၸႂ်ၵႂႃႇ။ ၵူၺ်းၵႃႈ ဢၼ်ႁဝ်းၶႃႈၶတ်းၸႂ်ၵႂႃႇၼႆႉ မၼ်းတေပဵၼ်ၸိူင်ႉႁိုဝ်လႃႇ။ ၶတ်းၸႂ်ၵႂႃႇၼႆႉ ပုၼ်ႈတႃႇၽႂ်လႃႇ၊ ပုၼ်ႈတႃႇၵူၼ်းတင်းၼမ်ႁႃႉ၊ ဢမ်ႇၼၼ် ပုၼ်ႈသုၼ်ႇတူဝ်ႁဝ်းႁႃႉၼႆ ၶႂ်ႈထၢမ်သူၸဝ်ႈဢိတ်းၼိုင်ႈ။ ၵွပ်ႈပိူဝ်ႈဝႃႈ ၵၢၼ်တုၵ်းယွၼ်းၵူၼ်းမိူင်း ၵၢၼ်တုၵ်းယွၼ်းၸုမ်းသင်ႇၶႃႇ ၵၢၼ်တုၵ်းယွၼ်းၸုမ်းၵူၼ်းၼုမ်ႇတႆးႁဝ်း ဢမ်ႇဝႃႈၼွၵ်ႈမိူင်းၼႂ်းမိူင်း တုၵ်းယွၼ်းမႃးလွင်ႈၽွမ်ႉႁူမ်ႈၵၼ် မိူၼ်ၸိူင်ႉၼင်ႇ တပ်ႉၸုမ်း 3 တပ်ႉၸုမ်း 7 တပ်ႉၸုမ်း 1 တပ်ႉၸုမ်း 1 တပ်ႉၸုမ်း 3 တပ်ႉၸုမ်း 7 မၼ်းၵေႃႈၼပ်ႉၵႂႃႇၼပ်ႉမႃးႁဵတ်းၼႆ ၶဝ်သၢမ်ၸုမ်းၼႆႉ ႁဵတ်းႁူမ်ႈၵၼ်လႆႈၶႃႈဢေႃႈ။ ၵမ်းၼႆႉ ဢၼ်ႁဵတ်းႁူမ်ႈၵၼ်လႆႈၼႆႉ ႁဵတ်းသင်လႄႈ ဢမ်ႇႁူမ်ႈပႃးထႅင်ႈ တပ်ႉၸုမ်း 4 ဢၼ် RCSS ၶဝ်တင်ႈဝႆႉထႅင်ႈၶႃႈလႃႇ။ မိူၼ်ၸိူင်ႉၼင်ႇ လုၵ်ႈၸုမ်း FPNCC ၼႂ်းမိူင်းတႆးပွတ်းႁွင်ႇ ၸဵတ်းၸုမ်း သူၶဝ်ႈလႆႈၵူႈၸုမ်း ၵူၺ်းၵႃႈ ဢႃႇၼႃႇသူဢမ်ႇပဵင်းပိူၼ်ႈသေၸုမ်း ဢၼ်ၼႆႉၶႃႈဢေႃႈ။ ၵမ်းၼႆႉ ဢၼ်ဢႃႇၼႃႇဢမ်ႇပဵင်းပိူၼ်ႈသေၸုမ်းၼႆႉ ႁဵတ်းသင်ၵေႃႈယဝ်ႉဢႃႈ ဢၼ်သူႁဵတ်းၼၼ်ႉ ယႃႇပေတၢင်ႇလိၵ်ႈပိုၼ်ၶၢဝ်ႇ ယႃႇပေပိုၼ်ၶၢဝ်ႇၵႂႃႇဝႃႈ ႁႂ်ႈပဵၼ်ၸိူင်ႉၼႆ ၼႂ်းၼႃႈတီႈႁဝ်းပဵၼ်ၸိူင်ႉၼႆ ၸိူင်ႉၼႆ ၸိူင်ႉၼႆ ယႃႇပေႁဵတ်းၶႃႈ ယႃႇပေႁဵတ်း။ ၵွပ်ႈပိူဝ်ႈၼၼ်ၼႃႇ ဢၼ်သူႁဵတ်းယူႇၼႂ်းဝၼ်းဝၼ်းၶိုၼ်းၶိုၼ်းၼႆႉ ဢၼ်ႁဵတ်းလိၵ်ႈပိုၼ်ၶၢဝ်ႇတၢင်ႇလူင်းဢၼ်ၼၼ်ႉၼႆႉ ပဵၼ်ၵလၢတ်ႇ ႁိုဝ်ဢမ်ႇၼၼ် ပဵၼ်ၸေႈၸဵတ်ႉၵူၼ်ႈမူတ်းဝႆႉ မၼ်းမီးၼမ်ႉၼၵ်း။ ယွၼ်းၼွမ်းၶႃႈၼေႃႈ ယွၼ်း။ ယွၼ်းၼွမ်းယႄႈၼမ်ၼမ်ၶႃႈၼေႃႈ။ ၵွပ်ႈပိူဝ်ႈၼၼ် မိူဝ်ႈၵႆႈထိုင်လႄႈ ဢမ်ႇႁူႉၶႃႈၼေႃႈ။ ၸိူင်ႉၼၼ် ႁဝ်းၶႃႈၶိုၼ်းမႃးတူၺ်းငဝ်းလၢႆး ဢၼ်တီႈႁဝ်းၶႃႈၵဵပ်းသိုၵ်း ယဝ်ႉ ဢၼ်ႁဝ်းၶႃႈၽိုၵ်းၵၢၼ်သိုၵ်း ဢၼ်ႁဝ်းၶႃႈၵဵပ်းၶွၼ်ႇ ဢၼ်ႁဝ်းၶႃႈယွၼ်းငိုၼ်း ဢၼ်ႁဝ်းၶႃႈၵဵပ်းၶဝ်ႈၵူၼ်းမိူင်း ၵမ်းၼႆႉ ဢၼ်ႁဝ်းထုၵ်ႇလီႁဵတ်းၼၼ်ႉ လီႁဵတ်းဢီႈသင်ၶႃႈ။ လီလႆႈႁဵတ်း ႁႄႉၵင်ႈပၼ်ၽေးၶဵၼ်တႃႇၵူၼ်းမိူင်း ႁႂ်ႈၵူၼ်းမိူင်းၼၼ်ႉ လူဝ်ႇလႆႈႁဵတ်းသူၼ် ႁဵတ်းႁႆႈ ႁဵတ်းၼႃး ႁဵတ်းဢၼ်တီႈပိူၼ်ႈ လူဝ်ႇလႆႈၽုၵ်ႇသွမ်ႈႁိုဝ်သင်သေၸိူဝ်းၼႆႉ။ ၵူၺ်းၵႃႈ ႁဝ်းၵဵပ်းသိုၵ်းၵႂႃႇယဝ်ႉ ဢမ်ႇႁဵတ်းပၼ်ၶဝ်တႃႇၸိူဝ်းၼႆႉ၊ ႁဝ်းသမ်ႉၵႂႃႇၵဵပ်းသိုၵ်းႁေ ဢဝ်ၵႂႃႇသွၼ်ၵၢၼ်ယဝ်ႉ တႃႇတေႁႄႉၵင်ႈပၼ် ပၢႆးမၢၵ်ႈမီးတူဝ်ၸဝ်ႈၵဝ်ႇ ႁမ်ႉတႃႇတေ တိုၵ်းလိုပ်ႈပႅတ်ႈ ဢၼ်တူဝ်ၸဝ်ႈၵဝ်ႇမၵ်းမၼ်ႈပဵၼ်ၽူႈၶဵၼ်ၼၼ်ႉၵူၺ်း။ ဢၼ်တူဝ်ၸဝ်ႈၵဝ်ႇမၵ်းမၼ်ႈပဵၼ်ၽူႈၶဵၼ်ၼၼ်ႉသမ်ႉ ပဵၼ်တႆးႁဝ်းၶိုၼ်းၵူၺ်း ဢမ်ႇၸႂ်ႈမၢၼ်ႈ။ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၵၢၼ်ပဵၼ်ၸိူင်ႉၼႆၼၼ်ႉ မၼ်းပဵၼ်ၵၢၼ်ဢၼ်တီႈႁဝ်းၶႃႈ ဢမ်ႇပေႃးၶႂ်ႈႁပ်ႉတွၼ်ႈ ဢမ်ႇပေႃးၶႂ်ႈႁပ်ႉၽွင်း ဝႃႈၸုမ်းသိုၵ်းၼႆႉ ပဵၼ်ၸုမ်းသိုၵ်းပေႃႈမႄႈပီႈၼွင်ႉၵူၼ်းမိူင်းၼႆ ဢမ်ႇၸႂ်ႈၶႃႈ။ ပဵၼ်ၸုမ်းသိုၵ်းၸူၼ် ဢၼ်ၶႂ်ႈပဵၼ်မိူၵ်ႈလိူင်ႇၵူၺ်း။ လွၵ်းလၢႆးဢၼ်သူႁဵတ်း လွၵ်းလၢႆးဢၼ်သူသၢင်ႈ လွၵ်းလၢႆးဢၼ်ၽႅၼ်ၵၢၼ်သူႁဵတ်းယူႇၼႂ်းဝၼ်းမိူဝ်ႈၼႆႉ ပႆႇမီးၽွၼ်းလီသင် ပုၼ်ႈတႃႇတႆးႁဝ်းၶႃႈသေဢိတ်း ပႆႇမီးၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈလၢတ်ႈယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉ ဢမ်ႇၸႂ်ႈဝႃႈ ၶႂ်ႈယႃႉၸိုဝ်ႈသဵင်တႆးႁဝ်းၶႃႈ။ ပေႃးႁဝ်းၵႂႃႇႁဵတ်းၸွမ်းပိူၼ်ႈ သမ်ႉဝႃႈႁဵတ်းလႆႈ၊ ဢႃႇၼႃႇႁဝ်းဢမ်ႇပဵင်းပိူၼ်ႈသေတႃႉ ၵူၺ်းၵႃႈ ႁဝ်းၶႃႈသမ်ႉၵႂႃႇၵူမ်ႈႁူဝ်ပၼ်ပိူၼ်ႈယူႇတႄႉ။ ၵမ်းၼႆႉ ပေႃးႁဝ်းၼင်ႇၵၼ် ပေႃးၵူၼ်းမိူင်းသမ်ႉဝႃႈ ၵဝ်ပဵၼ်ၸဝ်ႈဢိူဝ်ႈ ၵဝ်ပဵၼ်ၶုၼ်ဢိူဝ်ႈ ၵဝ်မီးဢႃႇၼႃႇဢိူဝ်ႈ ၵဝ်မီးမၢၵ်ႇၵွင်ႈဢိူဝ်ႈ ႁဵတ်းၼႆတေႃႇၵူၼ်းမိူင်းႁဝ်းၶႃႈတိၵ်းတိၵ်း။ ဢၼ်ၼႆႉ ၽွၼ်းလီပုၼ်ႈပၢင်ႈတႃႇတႆးႁဝ်းၶႃႈ မီးသင်ၶႃႈလႃႇ။ ဢမ်ႇမီးသင်ၶႃႈ။ ၵွပ်ႈပိူဝ်ႈဝႃႈ ၸုမ်းဢၼ်တီႈယူႇၼႂ်းၼႃႈတီႈ ၸုမ်းသိုၵ်းလုၵ်ႉၶိုၼ်ႈ ၵူႈၸုမ်းၸုမ်းၼႆႉ ၸုမ်းလႂ်ဢၼ်တိုၵ်းမၢၼ်ႈ ၸုမ်းသိုၵ်းလႂ်ဢၼ်ပဵၼ် ၽူႈၶဵၼ်ၶိုၼ်းၸၢဝ်းၶိူဝ်းတူဝ်ၸဝ်ႈၵဝ်ႇ ၸုမ်းလႂ်ဢၼ်ပဵၼ်ၶီႈၶႃႈမၢၼ်ႈ ဢၼ်လႂ်ပဵၼ်ၶီႈၶႃႈၸၢဝ်းၶိူဝ်း ၵူၼ်းမိူင်းတႆးမၼ်းထတ်းသၢင်ဢွၵ်ႇမူတ်းယဝ်ႉၶႃႈ။ မၼ်းဢမ်ႇၸႂ်ႈၵူၼ်းငိူဝ်ႈယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ ၼႃႇ မၼ်းဢမ်ႇၸႂ်ႈၵူၼ်းငိူဝ်ႈယဝ်ႉၶႃႈ။ ၵွပ်ႈပိူဝ်ႈၵၢၼ်ဢၼ်တီႈသူလၢတ်ႈဝႃႈ ၵူၼ်းမိူင်းၼၼ်ႉ ဢမ်ႇႁူႉသင် ဢမ်ႇႁူႉၸီးၵၢၼ်းၵၢၼ်ဝၢၼ်ႈၵၢၼ်မိူင်း၊ ၸီးၵၢၼ်းဢၼ်သူတင်ႈမႃးၼၼ်ႉ မၼ်းဢမ်ႇၸႂ်ႈၸီးၵၢၼ်းၵၢၼ်ဝၢၼ်ႈၵၢၼ်မိူင်း၊ မၼ်းပဵၼ်ၸီးၵၢၼ်းဢၼ်သူလူဝ်ႇႁႃၵိၼ်လဵင်ႉတွင်ႉ လႄႈ လွၵ်ႇငိုတ်ႈပေႃႈမႄႈပီႈၼွင်ႉၵူၼ်းမိူင်း သႂ်ႇၶဝ်ႈယွၼ်းၶဝ်ႈယွၼ်းငိုၼ်းတီႈသူၼၼ်ႉၵူၺ်း ၼႃႇ။ ဢမ်ႇၸႂ်ႈဝႃႈ ၵူၼ်းမိူင်းဢမ်ႇမီးသႂ်ႇလူး၊ ပေႃးလႆႈႁဵတ်းၵၢၼ် ပေႃးလႆႈၽုၵ်ႇၶဝ်ႈ ပေႃးလႆႈႁဵတ်းၵၢၼ်လီလီ ပၼ်ၼႆ ပိူၼ်ႈမီးပၼ်ဢိူဝ်ႈ။ ၼႂ်းဝၼ်းမိူဝ်ႈၼႆႉ ပၢင်တိုၵ်းတၢင်းၼိုင်ႈယဝ်ႉတၢင်းၼိုင်ႈ ပၢႆႈၵႂႃႇတီႈၼိုင်ႈယဝ်ႉတီႈၼိုင်ႈ ဢမ်ႇမီးလွင်ႈၵတ်းလွင်ႈယဵၼ် ဢမ်ႇမီးလွင်ႈဢၼ်တႃႇဢုၼ်ႇၸႂ် ပုၼ်ႈတႃႇၵူၼ်းမိူင်းႁဝ်း ၼႃႇ ဢမ်ႇမီး။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵူၼ်းမိူင်းႁဝ်းၶႃႈ ဢမ်ႇႁူႉဢမ်ႇပွင်ႇၸႂ်ၼၼ်ႉ တႃႇတေသပ်းလႅင်းဝႃႈ ႁွင်ႉႁဵတ်းပၢင်ၵုမ်တီႈၼႆႈ တၢင်ႇဝႃႈ တေႁႄႉၵင်ႈပၼ်ၵူၼ်းမိူင်း ၵႂႃႇလႃႈ တီႈၼၼ်ႈတီႈၼႆႈ လွတ်ႈၽေးဢိူဝ်ႈ သင်ဝႃႈၺႃးၽေးမႃး မႃးတၢင်ႇလၢတ်ႈတီႈႁဝ်းဢႃႈၼႆ ဢၼ်ၼၼ်ႉ ထၢင်ႇတေလႆႈယိၼ်း ဢမ်ႇလႆႈယိၼ်းၶႃႈ။ ပၢင်ၵုမ်ဢၼ်ႁွင်ႉႁဵတ်းၼႆႉ တေလႆႈသႂ်ႇငိုၼ်းၵၼ်ၼႆဢိူဝ်ႈ၊ တေလႆႈၵဵပ်းသိုၵ်းဢၼ်ၼၼ်ႉဢိူဝ်ႈ၊ တေလႆႈၵဵပ်းသိုၵ်းလႆႈလၢႆၵေႃႉဢိူဝ်ႈ၊ တေဢဝ်ၵႂႃႇသွၼ်ၵၢၼ်တီႈၼၼ်ႈတီႈၼႆႈဢိူဝ်ႈ၊ ဢၼ်ၼႆႉၵူၺ်းၼႃႇ ဢၼ်ႁဝ်းလႆႈယိၼ်း ၸႂ်ႈႁႃႉဢမ်ႇၸႂ်ႈ။ ၼႂ်းၶၢဝ်းၵၢတ်ႇၼႆႉ ဢၼ်တီႈၸုမ်းၶီႈၶႃႈၶဝ် ႁႃသိုဝ်ႉသိူဝ်ႈၽႃႈပၼ်ၸွမ်းၸုမ်းၵျႃႉၽႅၼ်ႉၸိူဝ်းၼႆႉ တွင်းသူၸဝ်ႈပႃးႁူႉႁၼ်ၵၼ်ၼႆႉ မၢင်တီႈၶႂ်ႈလႆႈပဵၼ် 50-60 ၸုမ်ႇ ၵူၺ်းၵႃႈ ဢမ်ႇလႆႈၵိုင်ႇတၢၼ်ႇမၼ်း လႆႈဢဝ် 30 20 ပၢႆၸိူဝ်းၼႆႉၵေႃႈ သိုဝ်ႉဢဝ်တင်းမူတ်းၶႃႈၼႆႉ။ ၵွပ်ႈပိူဝ်ႈၼၼ်လႄႈ ၼႂ်းၼႆႉ ႁဵတ်းၵၢၼ်ပၼ်တႃႇၽႂ်ၶႃႈ၊ ႁဵတ်းပၼ်ၵၢၼ်ၸုမ်းၶႄႇမေႃလႅၼ်ၶဝ်၊ ႁဵတ်းၵၢၼ်ပၼ်ၸုမ်းၶႄႇမေႃလႅၼ်ၶႃႈ။ ၵွပ်ႈပိူဝ်ႈ ၶႄႇမေႃလႅၼ်ၼႆႉ မၼ်းလုၵ်ႉတီႈလႂ်မႃးၶႃႈလႃႇ၊ မၼ်းလုၵ်ႉတီႈမိူင်းၶႄႇပၢႆႈဢွၵ်ႇမႃးၶႃႈဢေႃႈ။ ၸုမ်းၸိူဝ်းၼႆႉ သင်ဝႃႈထိုင်ၼႂ်းမိုဝ်းၶႄႇၶိုၼ်းတႄႉတႄႉၼႆ ၵူၺ်းၵႃႈ မၼ်းၵေႃႈတေဢမ်ႇပဵၼ်လႆႈၶႃႈ။ ၸုမ်းမီးငိုၼ်းၸိူဝ်းၼႆႉၼႆႉ ၵႃႈမၼ်းၶႂ်ႈမေႃလႅၼ်ၼႃႇ ၵႃႈမၼ်းၶႂ်ႈၼႆလႄႈ ပေႃးဝႃႈၸုမ်းၼႃႈတီႈၼၼ်ႉၼႆ ပေႃးၼႆၸိုင် ဢဝ်သိူဝ်ႈၶူဝ်းသိုၵ်းၸုမ်းၼၼ်ႉ ၵႂႃႇသႂ်ႇပၼ် ႁႂ်ႈဝႃႈပဵၼ်ၵူၼ်းလူင်ႁဝ်းဢိူဝ်ႈ။ ၽႂ်ဢမ်ႇမီးႁတ်းၽႂ်တႄႇတွင်ႉ ဢမ်ႇမီးၽႂ်ႁတ်းယွပ်းၶႃႈလူး။ ၵမ်းလိုၼ်းသုတ်းမႃး ပေႃးလွင်ႈမၼ်းယဵၼ်ယဵၼ်ၵႂႃႇယဝ်ႉၼႆ ၶိုၼ်းထွတ်ႇပႅတ်ႈသိူဝ်ႈၶူဝ်းသိုၵ်းဢၼ်ၼႆႉ ၶိုၼ်းမႃးဢွၼ်ႁူဝ်ထူဝ်းၼႃႈ ႁဵတ်းၸုမ်းၵျႃႉၽႅၼ်ႉ။ ဢမ်ႇၼၼ် ဢမ်ႇထွတ်ႇသိူဝ်ႈၶူဝ်းသိုၵ်းသေယဝ်ႉ ၵမ်းၼႆႉ ၵႂႃႇႁဵတ်းႁူဝ်ၼႃႈၸုမ်းၵျႃႉၽႅၼ်ႉ။ ပေႃးၵူၼ်းတၢင်ႇမိူင်းပိူၼ်ႈမႃးႁၼ်ဝႃႈ ဢေႃႈ ပဵၼ်သိုၵ်းၸုမ်းၼႆႉလူးၼႆႉ ႁဵတ်းၵျႃႉၽႅၼ်ႉ ပဵၼ်ႁူဝ်ၼႃႈၸုမ်းၵျႃႉၽႅၼ်ႉ ပဵၼ်ၵူၼ်းဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ ဢေႃႈ ၶဝ်ႁူမ်ႈမိုဝ်းၵၼ်ႁဵတ်းၸုမ်းမေႃလွၵ်ႇမေႃလႅၼ်လူးၼႆ။ ဢၼ်ၼႆႉၵေႃႈ ၸိုဝ်ႈသဵင်သိုၵ်းၸုမ်းၼၼ်ႉၵေႃႈ တိုၼ်းတေလူႉၵွႆၵႂႃႇၸွမ်းပၢင်တိုၵ်း ပၢႆးပိင်ႇၺႃႇ ဢၼ်ပိူၼ်ႈဝၢင်းၽႅၼ်မႃးၼၼ်ႉယဝ်ႉ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းဝူၼ်ႉတူၺ်း တူၺ်းၶႃႈ။ ၼႂ်းမိူင်းယၢင်းၼႆႉ တိုၵ်ႉမီးယူႇၶႃႈ ႁူဝ်ၼႃႈမၼ်း။ ၵူၺ်းၵႃႈ လွင်ႈဢၼ်မၼ်းပႆႇယဵၼ်ၼႆႉၼႄႇ လွင်ႈဢၼ်ဝႃႈမၼ်းပႆႇယဵၼ်ၼႆႉၶႃႈၼႃႇ ၸိူင်ႉႁိုဝ်လႄႈမၼ်းပႆႇယဵၼ်ၼႃႇ ပိူၼ်ႈတိုၵ်ႉၸပ်းတႃပၵ်းတႃပႂ်ႉတူၺ်းယူႇ တင်းမိူင်းယၢင်း တင်းသူၺ်ႇၵူဝ်းၵူဝ်ႇ ႁိုဝ် ၶေႇၶေႇပၵ်း ဢၼ်သင်ၼႃႇ တင်းမိူင်းယၢင်းၼႆႉၶႃႈၼႃႇ။ ၵူၺ်းၵႃႈ ဢၼ်ပိူၼ်ႈယၢႆႉတီႈၼႆႈ ႁႂ်ႈၶိုၼ်းမိူဝ်းပွႆႇဝႆႉၼႂ်းမိူင်းတႆးႁဝ်းၶႃႈၼၼ်ႉလူး ၸုမ်းလႂ်ပဵၼ်ဢဝ်ႁူမ်ႇလူမ်ႈပၼ်ၶႃႈ၊ ၸုမ်းလႂ်ၸွမ်းပဵၼ်ၵေႃႉႁႄႉၵင်ႈပၼ်ၶႃႈ။ ဢၼ်ၼႆႉၶႃႈၼႃႇ ၵွပ်ႈပိူဝ်ႈၸုမ်းၸၼ်ႉၼႆႉ ပဵၼ်ၸုမ်းဢၼ်ႁႄႉၵင်ႈပၼ်ယဝ်ႉ။ ၸွမ်းငဝ်းလၢႆးဢၼ်ၼႆႉယဝ်ႉ ႁဝ်းတေႁဵတ်းႁိုဝ်ၵႄႈၵင်ႈ။ ၵူၺ်းၵႃႈ ၸုမ်းၼိုင်ႈ ဢမ်ႇမီးတၢင်းတႃႇတေႁႄႉၵင်ႈပၼ်ၵူၼ်းမိူင်းလႆႈ၊ ဢမ်ႇမီးတၢင်းတႃႇတေၵႅတ်ႇၶႄႁႄႉၵင်ႈပၼ်ၵူၼ်းမိူင်းလႆႈ၊ ယႃႇႁႂ်ႈၸုမ်းၼႆႉမႃးယူႇၼႂ်းၼႆႉလႆႈ။ သမ်ႉပႆႇဝႃႈ ဢေႃႈ ၶဝ်မႃးပၼ်တၢင်းမၢၵ်ႈမီးၵူၼ်းမိူင်းႁဝ်းလူင်၊ ၶဝ်မႃးပၼ်တၢင်းမၢၵ်ႈမီးၸိူဝ်းၼႆႉၸိူဝ်းၼႆႉလူင်။ ဢၼ်ပိူၼ်ႈမႃးႁဵတ်းႁႂ်ႈလုၵ်ႈယိင်းၼၢင်းသၢဝ်လႄႈ ၵူၼ်းၼုမ်ႇတႆးႁဝ်း လူႉၵႂႃႇၼႂ်းၸၢတ်ႈပၢၼ် ၶီႈယႃႈၶီႈၽဵၼ်ႇၸိူဝ်းၼႆႉ မၼ်းမီးတင်းၼမ် ၶဝ်ဢမ်ႇဝူၼ်ႉ ၶဝ်ဢမ်ႇၸဵၼ်းၸႃး ၶဝ်ဢမ်ႇပွင်ႇၸႂ်လႆႈတီႈၼႆႈ။ ၵမ်းၼႆႉ ပေႃးဢမ်ႇပွင်ႇၸႂ်လႆႈတီႈၼႆႈယဝ်ႉ ၵမ်းၼႆႉ ႁဝ်းၶႃႈတေႁိုဝ်လႃႇ။ ၵၢၼ်ပိူင်ပဵၼ်ၼႆႉ မၼ်းပဵၼ်ပိူင်ပဵၼ် ဢၼ်တပ်ႉသိုၵ်းႁဵတ်းပဵၼ်မႃးလၢႆလၢႆၶႃႈ၊ ဢမ်ႇၸႂ်ႈၵူၼ်းမိူင်းႁဵတ်းပဵၼ်မႃး။ တပ်ႉသိုၵ်းၼိုင်ႈလုၵ်ႈၼႆႉ ပေႃးဢမ်ႇႁႄႉၵင်ႈပိူၼ်ႈၵူၼ်းမိူင်းၼၼ်ႉ ပိူၼ်ႈႁွင်ႉတပ်ႉသိုၵ်းယူႇႁႃႉ၊ ဢမ်ႇႁွင်ႉၶႃႈ၊ ပိူၼ်ႈႁွင်ႉဢၢႆႈၸူၼ်မိူၵ်ႈဢေႃႈ ၼႃႈ၊ ပိူၼ်ႈႁွင်ႉဢၢႆႈၸူၼ်မိူၵ်ႈၶႃႈ။ တူၺ်းၶႃႈလႄႈ မိူၼ်ၸိူင်ႉၼင်ႇ ႁုၼ်သဵၼ် မိူင်းၶမဵၼ် ပဵၼ်ၸိူင်ႉႁိုဝ်၊ ဢႃႇၼႃႇမႃးယူႇၼႂ်းမိုဝ်းမၼ်း၊ ၵူၺ်းၵႃႈ ၵူၼ်းမိူင်းမၼ်းၼႆႉ ဢမ်ႇလႆႈၵတ်းယဵၼ် ဢမ်ႇလႆႈၵိၼ်သႃႇယူႇၵျေႃႇ။ ဢမ်ႇၸႂ်ႈဝႃႈ မိူင်းမၼ်းၼႆႉ ပဵၼ်မိူင်းဢၼ်ၵတ်းယဵၼ်မိူင်းၼိုင်ႈ၊ ဢမ်ႇမီးမိူင်းလႂ်မႃးလုၵ်ႉလၢင်း၊ ဢမ်ႇမီးမိူင်းလႂ်တႃႇတေမႃးၵဝ်းမၼ်း၊ ၵူၺ်းၵႃႈ မၼ်းသမ်ႉၶိုၼ်းၵဝ်းၵူၼ်းမိူင်းမၼ်းၶိုၼ်းၼႃႇ။ ၼႃႈ၊ မၼ်းသမ်ႉၵဝ်းၶိုၼ်းၵူၼ်းမိူင်းမၼ်းၶိုၼ်း ၼႃႈ၊ မၼ်းသမ်ႉၵဝ်းၶိုၼ်းၵူၼ်းမိူင်းမၼ်းၶိုၼ်း ၸိူင်ႉႁိုဝ်လႃႇ။ ၼိုင်ႈ လွင်ႈၶီႇၼဵၵ်းတဵၵ်းတဵင် လွင်ႈဝိပ်ႇငႅၼ်းၵူၼ်းမိူင်းမၼ်း ႁႂ်ႈၵွတ်ႇၽၢၼ်ၼၼ်ႉ မၼ်းၶတ်းၸႂ်ဢႃႈ။ ၵူၺ်းၵႃႈ လွင်ႈဢၼ်မၼ်းမၢၵ်ႈမီးလီပဵၼ်ၶိုၼ်ႈယႂ်ႇၼၼ်ႉ မၼ်းသမ်ႉႁိမ်ဢဝ်ဢႃႇၼႃႇၶုၼ်ႁေႃၶမ်းမၼ်း မႃးဢုပ်ႉပိူင်ႇ ႁႂ်ႈမၼ်းပဵၼ်ၶုၼ်ႁေႃၶမ်းတႅၼ်းၶဝ်ၼႃႈ။ ၼႂ်းမိူင်းတႆးႁဝ်းၶႃႈ သိုၵ်းၸုမ်းၼႆႉၵေႃႈ မၼ်းႁဵတ်းၸိူင်ႉၼၼ်ၵူၺ်း ဢမ်ႇၸႂ်ႈၶႃႈၼႄႈ။ ၵမ်းလိုၼ်းသုတ်းမႃး ဢၼ်တီႈၶုၼ်ႁေႃၶမ်းတႆးႁဝ်းၶႃႈ ပေႃးဢမ်ႇလႆႈၼွၼ်းၽေးၼႂ်းမိူင်းၼၼ်ႉ ၵွပ်ႈပိူဝ်ႈၸုမ်းသိုၵ်းမိူၵ်ႈၸိူဝ်းၼႆႉ ဝၢင်းၽႅၼ်တႃႇတေႁုပ်ႈသိမ်း လႄႈ တႃႇတေႁိမ်ဢဝ်ဢႃႇၼႃႇမၼ်းၼၢင်းႁေၵေႃႈ ၸင်ႇလႆႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်း ပၼ်ၼွၼ်းၽေး တၢင်ႇဝၢၼ်ႈတၢင်ႇမိူင်း ၸွင်ႇၸႂ်ႈၶႃႈႁိုဝ်။ သမ်ႉပၢႆဢဝ်ၶေႃႈဢၢင်ႈဢၼ်ဝႃႈ ႁဝ်းပဵၼ်တပ်ႉသိုၵ်းၸဝ်ႈမႄႈၼၢင်းႁိူၼ်းၶမ်းဢိူဝ်ႈၼႆသေ မႃးႁႃလွၵ်ႇ မႃးႁႃလႅၼ် မႃးႁႃပႅတ်ႉၵိၼ်ၶဝ်ႈၵူၼ်းမိူင်းယူႇၵူႈဝၼ်းဝၼ်းၼႆႉ တွင်းသူၸဝ်ႈႁၼ်ၶႃႈၼႄႈ။ ပေႃးၵဝ်ၶႃႈလႆႈလၢတ်ႈၼႆ သဵင်မၼ်းလင်ပႅတ်ႈဢိတ်းၶႃႈလူး။ ၵွပ်ႈပိူဝ်ႈဝႃႈ သဵင်ၶႃႈၸၢႆးဝၼ်း မၼ်းပဵၼ်ၵူၼ်းသဵင်လင်ၶႃႈ။ မၼ်းပဵၼ်ၵူၼ်းသဵင်လင်ၶႃႈ။ ၵွပ်ႈပိူဝ်ႈၵူၼ်းသဵင်လင် ၸိူင်ႉၵဝ်ၶႃႈၸၢႆးဝၼ်းၼႆႉ မၼ်းတႅၵ်ႇလႅင်းၶႃႈ။ ဢမ်ႇၵူဝ်ၽႂ်လႆႈယိၼ်း ၵွပ်ႈပိူဝ်ႈၶႃႈၸၢႆးဝၼ်းပဵၼ်ၵူၼ်းႁူၼူၵ်ႇ ဢၼ်ၼႆႉၶႃႈၼႃႈ။ ၵွပ်ႈပိူဝ်ႈၵၢၼ်ၸိူဝ်းၼႆႉ ပေႃးႁဝ်းဝႆႉၸႂ်သေႁဵတ်း ပေႃးႁဝ်းဝႆႉၸႂ်သေသတ်းသၢင်ႇ ပေႃးႁဝ်းဝႆႉၸႂ်ႁႂ်ႈမၼ်းဢူၼ်ႈဢွၼ်ႇသေ မူၼ်ႉမႄးၶိုၼ်း ပေႃးၼႆၸိုင် ၵူၼ်းမိူင်းၵေႃႈ တိုၼ်းတေဢွၵ်ႇမႃးၼႄးႁဝ်းဢမ်ႇလႆႈ။ ၵွပ်ႈပိူဝ်ႈၵူၼ်းမိူင်းဢၼ်ဢွၵ်ႇမႃးၼႄးၼၼ်ႉ ၵွပ်ႈပိူဝ်ႈၶဝ်ထတ်းသၢင်ႁၼ်ၸိူင်ႉၼၼ်ၸိူင်ႉၼႆ၊ ၵွပ်ႈပိူဝ်ႈႁၼ်တၢင်းဢၼ်ထုၵ်ႇမႅၼ်ႈလႄႈဢမ်ႇထုၵ်ႇမႅၼ်ႈ မၼ်းပိူင်ႈၵၼ်။ ႁဝ်းၼင်ႇၵၼ်ၶိုၼ်းမႃးပၼ်တၢင်းႁၼ်ထိုင်ၵၼ် ၶႃႈႁဝ်းဝူၼ်ႉဝႃႈမၼ်းတေလီၶႃႈၼႃႈ။ ၶႃႈႁဝ်းဝူၼ်ႉဝႃႈမၼ်းတေပၼ်တၢင်းႁၼ်လီ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 30 1 လိူၼ် ပီ 2026 ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၸုမ်းသိုၵ်းပဢူဝ်းၼႆၶႃႈၼေႃႈ၊ PNO ၼႆၶႃႈ။ ဢၼ်ၼႆႉၵေႃႈ ဢမ်ႇလီႁဵတ်းၶႃႈၼႃႈ။ PNO သူင်ႇၵူၼ်းဝၢၼ်ႈ ၵႂႃႇၼႃႈသိုၵ်းၼႆၶႃႈ။ ၵႂႃႇၼႃႈသိုၵ်း ၵႂႃႇၼႃႈသိုၵ်း ၼႂ်းပၢင်တိုၵ်း လႅၼ်လိၼ် ပိၼ်ႇလွင်း ၽၢႆၶုၼ်ႇ။ ဝၼ်းထီႉ 3 1 လိူၼ် ပီ 2026 သႅဝ်းႁၢၼ် တီႈလႅၼ်လိၼ်ၸပ်း ပၢင်လွင်း ၽၢႆၶုၼ်ႇၼႆႉ ပၢင်တိုၵ်းပဵၼ်ပၢင်တိုၵ်းမႃး လၢႆဝၼ်းယဝ်ႉလႄႈ တပ်ႉသိုၵ်းပျီႇသူႉၸိတ်ႉပဢူဝ်း PNO လႆႈဢၢပ်ႈပၼ် ၶူဝ်းသိုၵ်းလႄႈ ၵွင်ႈၵၢင်ႇ တီႈၵူၼ်းဝၢၼ်ႈသေ ၸတ်းသူင်ႇၵႂႃႇတၢင်းၼႃႈသိုၵ်း ဢၼ်ပဵၼ်ဝႆႉယူႇၼၼ်ႉၼႆ ၵူၼ်းၼႂ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ ၵူၼ်းပိုၼ်ႉတီႈ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ တီႈဢဝ်ၼႂ်းဝၼ်းထီႉ 25 လိူၼ်တီႇသႅမ်ႇပႃႇၼၼ်ႉမႃး ၸိူဝ်းႁိမ်းႁွမ်း ဝၢၼ်ႈပေႃးယၼ်ႇ လႄႈ ဝၢၼ်ႈၸလူင်ၸၢၼ်း ဢၼ်မီးၼႂ်းၵႄႈ လႅၼ်လိၼ်ၸပ်း ပၢင်လွင်းၽၢႆၶုၼ် ၸိုင်ႈတႆးပွတ်းၸၢၼ်းၼၼ်ႉ သိုၵ်းပျီႇသူႉၸိတ်ႉပဢူဝ်း PNO တင်းၸုမ်းလုၵ်ႉၽိုၼ်ႉယၢင်းလႅင်ၶဝ် လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းဝၢၼ်ႈၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇၶဝ်ဝႃႈ ပၢင်တိုၵ်းၵေႃႈပဵၼ်ဝႆႉယူႇ မိူဝ်ႈဢွၼ်တၢင်းၼႆႉ PNO တဵၵ်းၸႂ်ႉၵူၼ်းဝၢၼ်ႈၶဝ်ႁဵတ်းသိုၵ်းသေ ၶဝ်လၢတ်ႈဝႃႈ တႃႇတေၵႅတ်ႇၶႄဝၢၼ်ႈဢိူင်ႇတူဝ်ၵဝ်ႇၵူၺ်းဝႃႈၼႆသေ တေႃႈလဵဝ် သမ်ႉဢၢပ်ႈပၼ်ၶူဝ်းသိုၵ်း ၶိူင်ႈၵွင်ႈၵၢင်ႇသေ တဵၵ်းၸႂ်ႉႁႂ်ႈၶဝ်ႈၼႃႈသိုၵ်းၼႆ။ ၵူၼ်းဝၢၼ်ႈၵမ်ႈၽွင်ႈ ယင်းဢမ်ႇတၼ်းလႆႈၶိုၼ်ႈပၢင်သွၼ်ၵၢၼ်သိုၵ်းၶႃႈဝႃႈၼႆ။ ၸိူဝ်းၵႂႃႇၼႃႈသိုၵ်းၼၼ်ႉ ၵမ်ႈၼမ်တေပဵၼ်ၵူၼ်းဝၢၼ်ႈပွတ်းထုင်ႉ ဝၢၼ်ႈၼမ်ႉၼိမ်း လူင်ပႅၼ် လွႆမႆႉသၢင်း ၸိူဝ်းၼႆႉသေယဝ်ႉ ၼိုင်ႈဝၢၼ်ႈလႂ် 10 ၵေႃႉ လႆႈထုၵ်ႇသူင်ႇၵႂႃႇၼႃႈသိုၵ်း ၸဵမ်မိူဝ်ႈၼႂ်းဝၼ်းထီႉ 25 လိူၼ်တီႇသႅမ်ႇပႃႇၼၼ်ႉသေ တေႃႇထိုင်ယၢမ်းလဵဝ် ဢမ်ႇပႆႇလႆႈၵပ်းသိုပ်ႇၶဝ်လႆႈဝႃႈၼႆ။ ၵူၼ်းၼႂ်းပိုၼ်ႉတီႈလၢတ်ႈၼႄဝႃႈ ယွၼ်ႉလႆႈငိၼ်းၶၢဝ်ႇ ၼႂ်းပၢင်တိုၵ်းၼၼ်ႉ ၽၢႆႇ PNO ၶဝ် မီးလွင်ႈလူႉတၢႆၼမ်လႄႈ ၵူၼ်းႁိူၼ်းၵူၼ်းယေး ၵူၼ်းဝၢၼ်ႈၽၢႆ ၸိူဝ်းၼႆႉ ၸိူဝ်းၸႃႉဢၼ်ၵိုတ်းဝႆႉၼၼ်ႉ ဢမ်ႇပႆႇၸၢင်ႈၵပ်းသိုပ်ႇၵူၼ်း ၸိူဝ်းလႆႈထုၵ်ႇသူင်ႇတူဝ်ၵႂႃႇၼႃႈသိုၵ်းၼၼ်ႉၼႆ လႆႈလႄႈ လႆႈဢွၼ်ၵၼ်မႆႈၸႂ်ဝႆႉဝႃႈၼႆ။ ၵူၼ်းဝၢၼ်ႈလွႆမႆႉသၢင်း ဝၢၼ်ႈၼမ်ႉၼိမ်း ဝၢၼ်ႈလူင်ပႅၼ် ၸိူဝ်းၼႆႉ မိူဝ်ႈၼႂ်းပီ 2023 ၼၼ်ႉ ယွၼ်ႉပၢင်တိုၵ်းႁၢဝ်ႈႁႅင်းလႄႈ လႆႈပၢႆႈၽေးသိုၵ်း မီးမႃးၶၢဝ်းတၢင်း 2 ပီပၢႆယဝ်ႉလႄႈ တိုၵ်ႉၸင်ႇႁႃလႆႈပွၵ်ႈၶိုၼ်းမႃး ယူႇႁိူၼ်းလႆႈမွၵ်ႈ 3 လိူၼ်ၼႆႉၵူၺ်းၼႆ လႆႈႁူႉၸွမ်းၶၢဝ်ႇၵူၼ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇၼႂ်းဝၼ်းထီႉ 3 11 လိူၼ် ယွၼ်းၼွမ်းၶႃႈ 1 လိူၼ် ပီ 2026 ၼႆႉၼႆၶႃႈဢေႃႈ။ ဢၼ်ၼႆႉၶႃႈၼႃႇ ၵွပ်ႈပိူဝ်ႈၼၼ်လႄႈ ပၢင်ပဵၼ် ပိူင်ပဵၼ်ဢၼ်ၼႆႉၼႆႉ မၼ်းပဵၼ်ပိူင်ပဵၼ်ဢၼ်ဢမ်ႇထုၵ်ႇလီပဵၼ် ပုၼ်ႈတႃႇၵူၼ်းမိူင်းႁဝ်းၶႃႈ၊ ဢမ်ႇထုၵ်ႇလီတူၺ်းထိုင် ပုၼ်ႈသုၼ်ႇတူဝ်တပ်ႉသိုၵ်းမၢၼ်ႈႁေ ႁဵတ်းၸွမ်းၼင်ႇၶေႃႈၸီႉသင်ႇမၢၼ်ႈၼၼ်ႉၼႆ ဢၼ်ၼႆႉ ၶႃႈႁဝ်းၸၢႆးဝၼ်း ငိၼ်းသေလၢႆ သၢႆၸႂ်ၵူၼ်းမိူင်း ဢၼ်ဢမ်ႇႁူႉသင် ဢၼ်လႆႈၵႂႃႇၶဝ်ႈပၢင်တိုၵ်းၸႃႉၵႂႃႇၸိူဝ်းၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈဢၼ်ႁဵတ်းႁၢႆႉတေႃႇၵူၼ်းမိူင်း လႄႈ ၵႂႃႇယွမ်းႁဵတ်းၶီႈၶႃႈမၢၼ်ႈယူႇၸိူင်ႉၼႆၼၼ်ႉ တေပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ပဵၼ်ဢၼ်မႆႈၸႂ်ပုၼ်ႈတႃႇၵူၼ်းမိူင်းႁဝ်းၶႃႈလႄႈ တပ်ႉသိုၵ်းႁဝ်းၶႃႈတႄႉတႄႉ။ ယွၼ်းၼွမ်းၶႃႈ လွင်ႈၶၢဝ်ႇဢၼ်ၼႆႉၼႆ မိူဝ်ႈၵႆႈထူဝ်းလႃႉမႃးမီးဢိတ်းၼိုင်ႈ ၼႂ်းတွၼ်ႈၵၢင်ၼၼ်ႉ တေၶၢတ်ႇတွၼ်ႈပႅတ်ႈဢိတ်းၼိုင်ႈၼႆၶႃႈၼေႃႈ။ ယွၼ်းၼွမ်းယႂ်ႇယႂ်ႇၼမ်ၼမ် ၵွပ်ႈပိူဝ်ႈၼၼ်လႄႈ။